မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 6 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ သၢႆငၢႆငဝ်းလၢႆးပၢင်တိုၵ်း ဝူင်ႈၵၢင်ရတ်ႉသျႃးလႄႈတင်းယူႇၶရဵၼ်းၼႆႉၵေႃႈ ဢမ်ႇပႆႇယဝ်ႉၼႆၼေႃႈ။ ႁဝ်းၶႃႈတေႁၼ်လႆႈဝႃႈ တင်းသွင်ၾၢႆႇၼႆႉ ယင်းတိုၵ်ႉမီးလွင်ႈပိုတ်းတိုၵ်းၵၼ် ၵႂႃႇၵႂႃႇမႃးမႃးယူႇၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇရတ်ႉသျႃး လႆႈပွႆႇမၢၵ်ႇလၢႆလၢႆသႅၼ်း ယိုဝ်းၶဝ်ႈတီႈဝဵင်းလူင်ၶဵပ်ႉလႄႈတင်းႁိမ်းႁွမ်းၼႆဢေႃႈ။ တၢင်းၾၢႆႇတပ်ႉသိုၵ်းယူႇၶရဵၼ်းၼၼ်ႉၼႆ ယိုဝ်းႁႄႉတရူၼ်းဝႆႉလႆႈ 98 လမ်း၊ ၵူၺ်းၵႃႈဝႃႈ ဢမ်ႇၸၢင်ႈႁႄႉလႆႈမၢၵ်ႇတၢင်ႇသႅၼ်း ယွၼ်ႉၵွပ်ႈပိူဝ်ႈဝႃႈ ၶိူင်ႈႁႄႉၵင်ႈၽေးတၢင်းၵၢင်ႁၢဝ်ၶွင်ယူႇၶရဵၼ်းၼၼ်ႉ မၼ်းၶၢတ်ႇ မၼ်းဢမ်ႇၵုမ်ႇထူၼ်ႈပဵင်းပေႃးၼႆဢေႃႈ။ ဢိင်ၼိူဝ်ပိူင်ပဵၼ်လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉသေ မီးလွင်ႈလူႉလွင်ႈသုမ်းၸိူင်ႉႁိုဝ်ၼႆ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်တီႈဢေႇမၼ်းၼႆႉ 17 ၵေႃႉၶႃႈ။ ဢၼ်ယူႇဝႆႉတီႈဝဵင်းၶဵပ်ႉ ၾၢႆႇတၢင်းၼွၵ်ႈၶႃႈၼေႃႈ ဢၼ်ၼႆႉ 16 ၵေႃႉၶႃႈ။ ဢၼ်ယူႇဝႆႉတီႈၼႂ်းတူဝ်ဝဵင်းသမ်ႉ ၼိုင်ႈၵေႃႉ။ လိူဝ်ၼၼ်ႉၵေႃႈ မီးပႃးထႅင်ႈၵူၼ်းဢၼ်တေလႆႈႁပ်ႉလွင်ႈတၢင်းၸဵပ်းၼႆႉ 44 ၵေႃႉၼႆဢေႃႈ။ ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ တီႈဝႆႉၵုၼ်ႇၵႃႉတၢင်းၶၢႆ လႆႈၸိူဝ်းၼႆႉဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၶႃႈ မိူၼ်ၸိူင်ႉၼင်ႇ တႃႈလူတ်ႉၾႆးလႄႈ ပိုၼ်ႉတီႈၼႂ်းၵိဝ်ႇၼႂ်းပွၵ်ႉ ၼႂ်းဝၢၼ်ႈ မီးပိူင်ပဵၼ်မၢၵ်ႇတႅၵ်ႇတီႈတႃႈလူတ်ႉၾႆး တီႈၼႂ်းမူႇဝၢၼ်ႈၼေႃႈ တီႈၼၼ်ႈၵေႃႈ မီးၵူၼ်းလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈတူင်ႉၼိုင်တင်းသွင်ၾၢႆႇၼႆႉ ပဵၼ်ၸိူင်ႉႁိုဝ်ၽွင်ႈ။ ၾၢႆႇတၢင်းယူႇၶရဵၼ်းၶႃႈ ယူႇတီႈၸွမ်ၸိုင်ႈ ဝူဝ်ႇလူဝ်ႇတီႇမီႇ ၸႄႇလႅၼ်ႇသၵီႇၶႃႈ ၵေႃႈလႆႈဢွၵ်ႇမႃးသႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈဢၼ်ၼႆႉ ယဝ်ႉၵေႃႈလၢတ်ႈဝႃႈ ပဝ်ႉမၢႆၵမ်ႈပႃႈၼမ်တႄႉၵေႃႈ ပဵၼ်တီႈဝႆႉၵုၼ်ႇၵႃႉတၢင်းၶၢႆၶွင် ပုၵ်ႉၵလိၵ ၶွင်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ် လႄႈ ၶူင်းသၢင်ႈပိုၼ်ႉထၢၼ် တီႈယူႇသၢင်ႈသဝ်းၵူၼ်းမိူင်း တီႈဢၼ်ဢမ်ႇၵဵဝ်ႇၶွင်ႈၸွမ်းပၢင်တိုၵ်း ဝႃႈသင်ဝႃႈၸိူဝ်းၼႆႉဢေႃႈ။ သေၵေႃႈ တုၵ်းယွၼ်းႁႂ်ႈမိူင်းဝၼ်းတူၵ်းၶဝ်ၼႆႉ တိူဝ်းမိူၼ်ၸိူင်ႉဝႃႈ ႁိပ်ႇၼႅတ်ႈယိုၼ်ႈလွင်ႈၸွႆႈထႅမ်ပၼ်ၼႆ ယူႇတီႈၸွမ်ၸိုင်ႈယူႇၶရဵၼ်း လၢတ်ႈဝႃႈ လွင်ႈလူႉလွင်ႈသုမ်းၼႂ်းပွၵ်ႈၵမ်းၼႆႉၼႆႉ မၼ်းပဵၼ်မႃးယွၼ်ႉၵွပ်ႈပိူဝ်ႈဝႃႈ ယူႇၶရဵၼ်းၼႆႉ ၶၢတ်ႇမၢၵ်ႇပိူဝ်ႈတႃႇတေႁႄႉၵင်ႈပိူင် မၼ်းတေမီးဢၼ်ႁႄႉၵင်ႈၽေးတၢင်းၵၢင်ႁၢဝ် လႄႈၸိူင်ႉၼႆၼႆၶႃႈၼေႃႈ။ ဢေႃႈ ၵွပ်ႈၼၼ်လႄႈၼႆ ပေႃးဝႃႈသူင်ႇပၼ်ထိူင်းၼႆၸိူဝ်းၼႆႉၼႆၸိုင် မၼ်းၵေႃႈတေၸၢင်ႈႁဵတ်းႁႂ်ႈတိူဝ်ႉၶိူၵ်ႈတေႃႇဢသၢၵ်ႈသၢႆၸႂ်ၶွင်ၵူၼ်းဝၢၼ်ႈၵူၼ်းမိူင်းၼၼ်ႉယဝ်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၾၢႆႇတၢင်းရတ်ႉသျႃးၶႃႈ။ ရတ်ႉသျႃးတႄႉ ၶဝ်ၼႆႉၵေႃႈလၢတ်ႈဝႃႈ လွင်ႈပိုတ်းတိုၵ်းၼႂ်းပွၵ်ႈၵမ်းၼႆႉၼႆႉ ၶဝ်မုင်ႈၸူး ႁွင်ႈၵၢၼ်လူင်ၾၢႆႇၵၢၼ်တေႃႉသူင်ႇ ပိုၼ်ႉတီႈဢၼ်ဝႆႉၶူဝ်းၵူၼ်ႇလႄႈ တီႈဢၼ်ၵဵပ်းဝႆႉ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၵဵဝ်ႇၵပ်းလူၺ်ႈလွင်ႈၵၢၼ်သိုၵ်း လႄႈ ႁူင်းၵၢၼ်ႁူင်းငၢၼ်း ဢၼ်ႁဵတ်းလွင်ႈတရူၼ်းၶွင်တပ်ႉသိုၵ်းယူႇၶရဵၼ်း ဝႃႈႁဵတ်းၸိူင်ႉၼႆယဝ်ႉဢေႃႈ။ ႁဝ်းမႃးတူၺ်းသၢႆငၢႆငဝ်းလၢႆးၵူႈလွင်ႈလွင်ႈ တေႃႇထိုင်ၶမ်ႈဝႃးၼႆႉ ပဵၼ်ၸိူင်ႉႁိုဝ်ၽွင်ႈၼႆ တၢင်းၾၢႆႇယူႇၶရဵၼ်းၶဝ်ၼႆႉၵေႃႈ မီးလွင်ႈတွပ်ႇတႅၼ်းဢဝ်ၶိုၼ်းၶႃႈၼေႃႈ။ ၶၢဝ်းယၢမ်း ဢၼ်ႁၢင်ႇၵႆၵၼ်ဢမ်ႇႁိုင်ဢီႈသင် တၢင်းၾၢႆႇယူႇၶရဵၼ်းၼႆႉၵေႃႈ လႆႈသူင်ႇတရူၼ်းၼႆႉ ပိုတ်းတိုၵ်းၶဝ်ႈၵႂႃႇၼႂ်းၽႅၼ်ႇလိၼ်ၶွင်ရတ်ႉသျႃး လၢႆလၢႆတီႈၶႃႈ။ ပိူင်လူင်မၼ်းၼႆႉတႄႉၵေႃႈ သူင်ႇတရူၼ်းၶဝ်ႈၵႂႃႇပိုတ်းတိုၵ်းႁႂ်ႈသုၼ်ပိုၼ်ႉတီႈ ႁူင်းၵဵပ်းၵုၼ်ႇၵႃႉတၢင်းၶၢႆ လႄႈ ပိုၼ်ႉတီႈဢၼ်ဝႆႉႁႅင်းထၢတ်ႈ ၼႂ်းဝဵင်းတူႇလႃႇ တၢင်းပွတ်းတွၼ်ႈတႂ်ႈၶွင်ဝဵင်းမွတ်ႉသၵူဝ်ႇ မိူင်းရတ်ႉသျႃးၼႆဢေႃႈ။ ဢိင်ၼိူဝ်ပိူင်ပဵၼ်ဢၼ်ၼႆႉသေယဝ်ႉၵေႃႈၼႆ မၼ်းၼႆႉႁႂ်ႈႁၼ်တႅတ်ႈတႅတ်ႈလႅင်းလႅင်းဝႃႈ တပ်ႉသိုၵ်းယူႇၶရဵၼ်းၼၼ်ႉၼႆ ႁူပ်ႉထူပ်းၺႃးသၢႆငၢႆငဝ်းလၢႆးတီႈဝႃႈ ၶၢတ်ႇၶိူင်ႈၸႂ်ႉၶူဝ်းတိုဝ်း ၶၢတ်ႇမၢၵ်ႇ ပိူဝ်ႈတႃႇႁႄႉၵင်ႈၽေးတၢင်းၵၢင်ႁၢဝ်ၼင်ႇ တႄႉတႄႉဝႃႈဝႃႈယဝ်ႉၼႆၶႃႈ။ ၵွပ်ႈၼၼ်လႄႈ တၢင်းၾၢႆႇရတ်ႉသျႃးၶဝ်ၼႆႉၵေႃႈ ဢဝ်တိုဝ်ႉတၢင်းဢၼ်ၼႆႉသေယဝ်ႉၵေႃႈၼႆ ဢဝ်မၢၵ်ႇၼႆႉ ပွႆႇသႂ်ႇတီႈဝဵင်းလူင်ၶဵပ်ႉ လႆႈၼင်ႇမႅၼ်ႈယမ်လႄႈ တိူဝ်းႁၢဝ်ႈႁႅင်းမႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ OPB တၢင်ႇဝႆႉၼႆၶႃႈ။ ပေႃးဝႃႈဝဵင်းလူင်ၶဵပ်ႉၼႆႉ ၸိုင်မၼ်းပဵၼ်ဝဵင်းလူင်ၶွင်ယူႇၶရဵၼ်းၵမ်းလဵဝ်ၼႆၼေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆ ႁဝ်းၶႃႈတႄႉၵေႃႈ ပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ မၢင်မိူင်း မၢင်မိူင်းၼႆႉ ပိူၼ်ႈတေမီးဝႆႉၶႃႈၼေႃႈ ဢၼ်ႁႄႉၽေးတၢင်းၵၢင်ႁၢဝ် မိူၼ်ၸိူင်ႉဝႃႈ ပိူၼ်ႈယိုဝ်းမၢၵ်ႇ ပိူၼ်ႈပွႆႇမၢၵ်ႇမႃးဝႃႈသင်ဝႃႈၸိူင်ႉၼႆၵေႃႈ မၼ်းတိူဝ်ႉ မၼ်းၶဝ်ႈမႃးထိုင်ၼႂ်းမိူင်းၸိူင်ႉၼႆဢႃႈ။ ၵူၺ်းၵႃႈဝႃႈ မၢင်မိူင်းတႄႉ ဢမ်ႇပႆႇမီးၸိူင်ႉၼႆၼေႃႈ။ ဢၼ်ယူႇၶရဵၼ်းၶဝ်လူဝ်ႇၼႃႇ မိူဝ်ႈလဵဝ်ၼႆႉၵေႃႈ မၢၵ်ႇဢၼ်ႁႄႉၵင်ႈၽေးတၢင်းၵၢင်ႁၢဝ်ၼၼ်ႉယဝ်ႉၼႆၶႃႈဢေႃႈၼႃႇ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ႁဝ်းၶႃႈၼႆႉၵေႃႈ ယင်းတိုၵ်ႉယူႇဝႆႉတီႈရတ်ႉသျႃးၶႃႈ။ လၢၵ်ႇလၢၵ်ႇလၢႆးလၢႆးၼႆၶႃႈ ဝႃႈၼႆၼႃႇ ၸၵ်းတႅၼ်ၼႆႉ တဵမ်ဝၢၼ်ႈတဵမ်မိူင်းၵႂႃႇမူတ်းၼႆၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၽုင်ၸၵ်းတႅၼ် တင်းၼမ်တင်းလၢႆၶႃႈ မႃးပေႃႇဝႆႉယူႇတီႈၼႂ်းဝဵင်းၶိတ်ႉသယႃး ၼႂ်းတၢင်းပွတ်းတွၼ်ႈ ၶဝ်ႁွင်ႉဝႃႈ တႃႇၵဵတ်ႉသထၢၼ် တၢင်းပွတ်းတွၼ်ႈတႂ်ႈၶွင်ရတ်ႉသျႃးၶႃႈ။ ထိုင်တီႈႁဵတ်းႁႂ်ႈၵူၼ်းဢွၵ်ႇၶၢဝ်းတၢင်း ၼိူဝ်သဵၼ်ႈတၢင်းသၢႆတၢင်းၼႆႉ ဢမ်ႇပေႃးၸၢင်ႈတူၺ်းႁၼ်လႆႈသဵၼ်ႈတၢင်း ၼင်ႇတႅၵ်ႇတႅၵ်ႇလႅင်းလႅင်း ႁဵတ်းၸိူင်ႉၼႆဢေႃႈ။ ၸၵ်းတႅၼ်ၼပ်ႉဢၢၼ်ႇႁူဝ်လၢၼ်ႉမၼ်းၶႃႈၼႃႇ မိၼ်ယူႇၼိူဝ်တွင်ႉၾႃႉ လႄႈ ယူႇၸွမ်းသဵၼ်ႈတၢင်းသၢႆတၢင်းၶႃႈ။ ထိုင်တီႈတိုၵ်ႉၶိုၵ်ႉတေႃႇလွင်ႈၵေႃႇၵေႃႇမႃးမႃး လွင်ႈဢွၵ်ႇၶၢဝ်းတၢင်းၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈဝႃႈ ၽုင်ၸၵ်းတႅၼ်ဢၼ်ၼႆႉၶႃႈ ဝႃႈမီးလွင်ႈတိုၵ်ႉၶိုၵ်ႉတေႃႇပိုၼ်ႉတီႈၵၢၼ်ၽုၵ်ႇသွမ်ႈၼႆႉ ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်။ ပေႃးယဝ်ႉၵေႃႈ ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၶတ်းၸႂ်ၶႃႈၼေႃႈ ဢဝ်ယႃႈယႃ ဢၼ်ႁႄႉမူင်ႈႁႄႉမႅင်း ႁႄႉၸၵ်းတႅၼ်ၼႆႉ မႃးသိတ်ႇ ပိူဝ်ႈတႃႇၵုမ်းၵမ်ၼႂ်းပိုၼ်ႉတီႈ ၼင်ႇႁိုဝ်တေဢမ်ႇတိုၵ်ႉၶိုၵ်ႉတေႃႇ ၶူဝ်းသူၼ်ၶူဝ်းႁိူဝ်ႈ ၵူၼ်းဝၢၼ်ႈၵူၼ်းမိူင်း ၼမ်လိူဝ်သေၼႆႉ ႁဵတ်းၸိူင်ႉၼႆၼႃႇ။ ပိုၼ်ႉတီႈဢၼ်ၼႆႉၼႆႉ လႆႈႁူႉဝႃႈ ယၢမ်ႈၺႃးၽေးၸၵ်းတႅၼ်ၼႆႉ မႃးလၢႆပွၵ်ႈလၢႆၵမ်းယဝ်ႉ ၸိူင်ႉၼႆဢေႃႈၼေႃႈ။ ပွၵ်ႈၵမ်းၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းယႂ်ႇထႅင်ႈယဝ်ႉၶႃႈၼႃႇ တီႈဢၼ်ၸၵ်းတႅၼ် တင်းၼမ်တင်းလၢႆ မႃးၵဝ်း မႃးၵဝ်းၸိူင်ႉၼႆဢႃႇၼႃႇ ထိုင်တီႈပေႃးတိုၵ်ႉၶိုၵ်ႉတေႃႇၵၢၼ်ၽုၵ်ႇသွမ်ႈၶွင်ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ War Forum တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ပေႃးပဵၼ်မိူင်းႁဝ်းၼႆႉ ၸွင်ႇလႆႈႁပ်ႉၽွၼ်းတုမ်ႉယွၼ်ႈၶႃႈ ၸၵ်းတႅၼ် ၸၵ်းတႅၼ်မႃးယႃႉၵဝ်းၵၢၼ်ၽုၵ်ႇသွမ်ႈ ဝႃႈသင်ဝႃႈႁဵတ်းၼႆ ၸွင်ႇမီးဢႃႈ။ မိူင်းႁဝ်းတႄႉ ပိူၼ်ႈၵိၼ်ၼေႃႈ ၸွင်ႇၸႂ်ႈၶႃႈ။ ၸၵ်းတႅၼ်ၼႆႉ ပိူၼ်ႈၵႂႃႇၺွပ်းမႃးၵိၼ် ဝႃႈသင်ဝႃႈႁဵတ်းၼႆ ၸွင်ႇမႅၼ်ႈၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။